မႂ်ႇသုင်ပီႈၼွင်ႉၽူႈပၼ်ႁႅင်း သိုဝ်ႇၶၢဝ်ႇသျၢၼ်းမီႇတီႇယႃႇၶဝ်တင်းသဵင်ႈၼႆၶႃႈဢေႃႈ။ မိူဝ်ႈၼႆႉၵေႃႈ မႅၼ်ႈယၢမ်းၼႂ်းဝၼ်းထီႉ 21 လိူၼ်ထူၼ်ႈ 11 2025 ၼႆၶႃႈ။ ပုၼ်ႈတႃႇၼႂ်းလၢႆးၵၢၼ်ၶၢဝ်ႇၶႃႈ တွၼ်ႈၼႆႉ တေဢဝ်တင်းၶၢဝ်ႇငၢဝ်း ဢမ်ႇၼၼ် ၵႂၢမ်းၽၢၵ်ႇတွၼ်ႈပီမႂ်ႇတႆး 2120 ၼႆႉ ၸွမ်သိုၵ်းလူင်ၸဝ်ႈယွတ်ႈသိုၵ်း တႅမ်ႈတၢင်ႇထိုင်ပၼ်ပီႈၼွင်ႉၵူၼ်းမိူင်းၼႆၶႃႈဢေႃႈ။ တေဢဝ်တင်းၶေႃႈၵႂၢမ်းၽၢၵ်ႇထိုင်ပေႃႈမႄႈၵူၼ်းမိူင်း ၸဝ်ႈယွတ်ႈသိုၵ်းၶႃႈၼႆသေၵေႃႈ မႃးၽၢၵ်ႇတွၼ်ႈပၼ်ပီႈၼွင်ႉၶဝ်ၵႂႃႇၼႆၶႃႈ။ တီႈၼႂ်းၵႂၢမ်းၽၢၵ်ႇထိုင်ၼၼ်ႉ တႅမ်ႈဝႆႉဝႃႈ မႂ်ႇသုင်ပေႃႈမႄႈပီႈၼွင်ႉၵူၼ်းမိူင်းတႆးတင်းသဵင်ႈၶႃႈဢေႃႈ။ ၸွမ်းၼင်ႇၽိင်ႈထုင်းလၢႆးၼပ်ႉပီ လိူၼ်ဝၼ်းတႆး ပၵ်းယိမ်ဝၼ်းတႆး လႅၵ်ႈလၢႆႈမႃးၵူႈပီပီၼၼ်ႉသေလႄႈ ပီၼႆႉၼႆႉ ထူၼ်ႈႁွတ်ႈထိုင်မႃးပီတႆး 2120 ၼႆႉယဝ်ႉၶႃႈ။ ဝၼ်းလိူၼ်ပီၼႆႉ ၶၢႆႉလႅၵ်ႈလၢႆႈ ဢမ်ႇၵိုတ်းဢမ်ႇလိုဝ်ႈ ၶၢဝ်းယၢမ်း ယၢမ်းမူင်းၵေႃႈ ပၼ်ႇႁွပ်ႈၵႂႃႇမႃး ဢမ်ႇလိုဝ်ႈဢမ်ႇသဝ်း ဢႃႇယုၵူၼ်းႁဝ်းၵေႃႈ ယႂ်ႇၸဵဝ်းထဝ်ႈ တၢႆယူႇၼႆႉ တိုၼ်းပဵၼ်သၽႃႇဝၶူင်းၵၢင်ၼၼ်ႉၶႃႈယဝ်ႉ။ ၽူႈလႂ်ၽႂ်ၵေႃႈ တေဢမ်ႇၸၢင်ႈၶတ်းသၽႃႇဝလႆႈၼႆၼၼ်ႉ ႁဝ်းၶႃႈတင်းသဵင်ႈ တေႁၼ်ထိုင်မိူၼ်ၵၼ်ယူႇၼႆၶႃႈ။ ဢၼ်ဢမ်ႇၸၢင်ႈလႅၵ်ႈလၢႆႈ ဢမ်ႇၸၢင်ႈၶၢႆႉလႆႈၼၼ်ႉ ပဵၼ်ၽႅၼ်ႇလိၼ်ဝၢၼ်ႈမိူင်းႁဝ်းၼႆၶႃႈယဝ်ႉ။ မိူင်းတႆးႁဝ်းၶႃႈၼႆႉ မီးၶုၼ်ဢုပ်ႉပိူင်ႇၽွင်းငမ်းမႃး မီးၸဝ်ႈႁေႃၶမ်း မီးၸဝ်ႈၾႃႉ ဢုပ်ႉပိူင်ႇၽွင်းငမ်း ၵူႈပၢၼ်သိုပ်ႇပၢၼ်ယူႇယဝ်ႉၼႆၶႃႈ။ မိူင်းတႆးပဵၼ်မိူင်းဢၼ်ၵူၼ်းမိူင်းတႆးတင်းသဵင်ႈ ပဵၼ်ၸဝ်ႈၶွင်မၼ်းယဝ်ႉ။ ၵွပ်ႈပိူဝ်ႈၼၼ်လႄႈ ႁဝ်းၶႃႈၵူၼ်းမိူင်းတႆးတင်းသဵင်ႈ ထုၵ်ႇလီႁူမ်ႈၵၼ် ၵႅတ်ႇၶႄႁႄႉၵင်ႈ ၽႅၼ်ႇလိၼ်ဝၢၼ်ႈမိူင်းတႆး ႁႂ်ႈပေႃးမၼ်ႈၵိုမ်းယိုၼ်းယၢဝ်းၵႂႃႇ ၶၢဝ်းတၢင်းၼႃႈၼၼ်ႉယူႇၼႆၶႃႈ။ ဝၢႆးသေသိုၵ်းလုမ်ႈၾႃႉပွၵ်ႈၵမ်းသွင်ၼၼ်ႉ ၵၢၼ်မိူင်းလုမ်ႈၾႃႉ လႅၵ်ႈလၢႆႈမႃးလႄႈ မိူင်းတႆး မိူင်းမၢၼ်ႈ ၼႃႈတီႈသၼ်လွႆၶၢင် ၼႃႈတီႈသၼ်လွႆၶႅင် ႁူမ်ႈၵၼ်သေလႄႈ လႆႈလူင်းလၢႆးမိုဝ်း လိၵ်ႈႁူမ်ႈမၢႆပၢင်လူင် မိူဝ်ႈၼႂ်းဝၼ်းထီႉ 12 လိူၼ်ၾႅပ်ႇဝႃႇရီႇ ၼႂ်းပီ 1947 လႄႈ လႆႈၸႂ်ၵၼ် တႃႇၵေႃႇတင်ႈမိူင်းႁူမ်ႈတုမ်မႃး။ ယွၼ်ႉပိူဝ်ႈမီးလိၵ်ႈႁူမ်ႈမၢႆပၢင်လူင် 1947 လႄႈ ၸင်ႇမီးမိူင်းႁူမ်ႈတုမ် ဝၼ်းမိူဝ်ႈၼႆႉၼႆၶႃႈ။ ၵွပ်ႈပိူဝ်ႈၼၼ်လႄႈ ၶႂ်ႈတူၵ်းလၢတ်ႈဝႃႈ မိူင်းတႆးၼႆႉ မီးပိုၼ်းယႂ်ႇ မီးၶုၼ်ႁေႃၶမ်း မီးၶုၼ်ဢုပ်ႉပိူင်ႇၽွင်းငမ်းမႃး ပၢၼ်သိုပ်ႇပၢၼ်။ မိူင်းတႆးၼႆႉ ပေႉတူဝ်မႃး တႃႇတေဢုပ်ႉပိူင်ႇမိူင်းတႆး လူၺ်ႈသုၼ်ႇလႆႈတႅပ်းတတ်းႁင်းၶေႃယူႇၼႆၶႃႈ။ ၵူၼ်းမိူင်းတႆးၵေႃႈ မီးသုၼ်ႇဢုပ်ႉပိူင်ႇ မိူင်းႁူမ်ႈတုမ်လႆႈယူႇၶႃႈယဝ်ႉ။ ၶႃႈႁဝ်းၶႂ်ႈတိုၵ်းသူၼ်း ၵူၼ်းမိူင်းတႆးၶႃႈဝႃႈ ႁႂ်ႈလဵပ်ႈႁဵၼ်းၵၢၼ်မိူင်းလႄႈ ႁႂ်ႈႁတ်းႁပ်ႉဢဝ်ပုၼ်ႈၽွၼ်း တႃႇဝၢၼ်ႈမိူင်းသေၵမ်းၼႆၶႃႈ။ မိူင်းတႆးႁဝ်းၶႃႈၼႆႉ မီးၶူဝ်းၶွင်သၽႃႇဝ ၼိူဝ်လိၼ် တႂ်ႈလိၼ် တင်းၼမ် မီးဝႆႉလၢႆလၢႆမဵဝ်း မီးႁႄႈလၢႆလၢႆမဵဝ်း ၶွၼ်ႇၼမ်ႉမၼ်းလိၼ်လီလႄႈ ၽုၵ်ႇသွမ်ႈလႆႈမၢၵ်ႇၶဝ်ႈတဝ်ႈၼမ်ႉ လၢႆလၢႆမဵဝ်းယူႇၶႃႈယဝ်ႉ။ တႃႇတေပူၵ်းပွင်လႆႈ ၽဝသၢႆၸႂ်ၵူၼ်းမိူင်း ႁႂ်ႈပေႃးၶိုၼ်ႈယႂ်ႇမၢၵ်ႈမီးလီပဵၼ် တႃႇပူၵ်းပွင်ဝၢၼ်ႈမိူင်းၶိုၼ်ႈယႂ်ႇၼၼ်ႉ မိူင်းတႆးႁဝ်းၶႃႈ တိုၼ်းပေႉတူဝ်လႆႈယူႇၼႆၶႃႈ။ ပေႃးၵူၼ်းမိူင်းတႆးႁဝ်းၶႃႈ ၸိူဝ်ႉၸၢတ်ႈတႆးႁဝ်းၶႃႈ ဢမ်ႇႁၵ်ႉၽႅၼ်ႇလိၼ်ဝၢၼ်ႈမိူင်း ဢမ်ႇၵႅတ်ႇၶႄၽႅၼ်ႇလိၼ်ဝၢၼ်ႈမိူင်းဝႆႉပၼ် လုၵ်ႈလၢၼ်လႆႈၸိုင် ပေႃးထိုင်ပၢၼ်လုၵ်ႈလၢၼ်ႁဝ်းၶႃႈမႃးၼႆႉ ၵူၼ်းတၢင်ႇၶိူဝ်း တေၸၢင်ႈမႃးယူႇသဝ်း ပူၵ်းပွင်သေ ဢဝ်ၽႅၼ်ႇလိၼ်မိူင်းႁဝ်း ပဵၼ်ၶွင်ၶဝ်ၵႂႃႇလႄႈ ပုၼ်ႈတႃႇၽဝၸၢတ်ႈပၢၼ်ၵူၼ်းမိူင်းတႆးႁဝ်းၶႃႈ တေဢမ်ႇၸၢင်ႈၶိုၼ်ႈယႂ်ႇၵူၺ်းဢမ်ႇၵႃး တေပဵၼ်ၽဝၸၢတ်ႈပၢၼ်ၼႃႈလဵၵ်ႉသေ တေလႆႈၵႂႃႇႁႃသေႃႉပိုင်ႈႁူမ်ႈၽူၺ်း တၢင်ႇတီႈတၢင်ႇမိူင်းၵူၺ်းၼၼ်ႉယူႇၼႆၶႃႈ။ ၵွပ်ႈပိူဝ်ႈၼၼ်လႄႈ ၶႃႈႁဝ်းၶႂ်ႈတိုၵ်းသူၼ်း ၵူၼ်းမိူင်းတႆးတင်းသဵင်ႈဝႃႈ ႁႂ်ႈဢွၼ်ၵၼ်ႁၵ်ႉပိုၼ်းႁဝ်း ႁၵ်ႉၽႅၼ်ႇလိၼ်ဝၢၼ်ႈမိူင်းႁဝ်း ႁၵ်ႉသႃၶူဝ်းၶွင် ႁိူၼ်းယေး သူၼ်ႁႆႈၼႃးႁဝ်းသေလႄႈ ႁႂ်ႈဢွၼ်ၵၼ်ၽွမ်ႉႁူမ်ႈၵၼ် ၵႅတ်ႇၶႄႁႄႉၵင်ႈပၼ်ၵူၼ်းမိူင်းႁဝ်းသေၵမ်းၼႆၶႃႈဢေႃႈ။ ဢၼ်ၼႆႉၵေႃႈပဵၼ် ၸွမ်သိုၵ်းလူင် ၸဝ်ႈယွတ်ႈသိုၵ်း ႁူဝ်ပဝ်ႈလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ႁဝ်းၶႃႈ လႆႈပၼ်ၵႂၢမ်းၽၢၵ်ႇတွၼ်ႈထိုင် ၵူၼ်းမိူင်းတႆးႁဝ်းၶႃႈ ၼႂ်းဝၼ်းပီမႂ်ႇတႆး 2120 ၼႆႉ မီးၼင်ႇၼႆၼႆၶႃႈဢေႃႈ။ လိူဝ်သေၼႆႉၵူၺ်းဢမ်ႇၵႃးၼႆၶႃႈ ၼႂ်းဝၼ်းပီမႂ်ႇတႆးၼႆႉၼႆၶႃႈၼေႃႈ မိူၼ်ၸိူင်ႉၼင်ႇတၢင်း ပႃႇတီႇႁူဝ်သိူဝ် SNLD ၼႆၶႃႈ ၵေႃႈလႆႈမီးၶေႃႈၵႂၢမ်းႁူမ်ၸူမ်းႁပ်ႉတွၼ်ႈပီမႂ်ႇတႆး 2120 ၼႆႉမိူၼ်ၵၼ်ၼႆၶႃႈ။ တီႈၼႂ်းလိၵ်ႈၶေႃႈၵႂၢမ်း ႁူမ်ၸူမ်းႁပ်ႉတွၼ်ႈပီမႂ်ႇတႆးၼၼ်ႉ တႅမ်ႈတၢင်ႇဝႆႉဝႃႈ ယွၼ်းတူင်ႉတၵ်ႉထိုင်ပီႈၼွင်ႉၸိူဝ်ႉၶိူဝ်းတႆးလႄႈ ပီႈၼွင်ႉၵူႈၸၢဝ်းၶိူဝ်း ၼႂ်းမိူင်းၼွၵ်ႈမိူင်းတင်းသဵင်ႈ မႂ်ႇသုင်ၼႆယူႇၶႃႈဢေႃႈ။ မိူဝ်ႈလဵဝ် ၽိင်ႈၾႃႉရႃႇသီႇ လႅၵ်ႈလၢႆႈၶၢႆႉဢွၵ်ႇ ထွင်ႇထိုင်ၽႅဝ်မႃး ၼႂ်းၶၢဝ်းယၢမ်းပီမႂ်ႇတႆး မႂ်ႇၸိုၼ်ႈၶိုၼ်ႈႁွတ်ႈၼႂ်းပီ 2120 ၼႆႉယဝ်ႉလႄႈ ၸွမ်းၼင်ႇႁိတ်ႈႁွႆးထုင်းတၢမ်းမီးဝႆႉၼၼ်ႉ တေဢွၼ်သူင်သိူဝ်း ႁပ်ႉႁူမ်ၸူမ်းတွၼ်ႈပီမႂ်ႇယူႇၼႆၶႃႈ။ လူၺ်ႈတူဝ်မႂ်ႇၸႂ်မႂ်ႇၽႂ်မၼ်းယဝ်ႉ တၢမ်ၼင်ႇၽိင်ႈၾႃႉမႂ်ႇ မွၵ်ႇမၢၵ်ႇလႂ်ၵေႃႈ ႁိူဝ်ႈသီၶိုၼ်းသႅဝ် သူင်ႇၽႅဝ်တူဝ်လူၵ်ႈ ႁႂ်ႈလႆႈသိူဝ်းသၢၼ်း လိုမ်းႁိူဝ်ႉလိုမ်းမွႆႈၵၼ်ၼၼ်ႉ ၵူႈၶုၼ်ၼၢင်းတႆးၵေႃႈ ႁႂ်ႈလႆႈလွတ်ႈၶဵၼ်ၵၢင်းၽေး ၸွင်ႇၸေးတူဝ်ၸႂ် သႂ်သႅၼ်ႈၼႅၼ်ႈၼႃၽႃႁွမ် ပႄႇၺႃႇၺၢၼ်ႇ ၶႅပ်ႇၶၢင်ႈၶိၼ်းတူဝ်ယဝ်ႉ ပူၵ်းသၢင်ႈၽဝ ၸူဝ်ႈပၢၼ်လၵ်းလီၵႂႃႇလႆႈ ၵူႈၵေႃႉၵူႈၵူၼ်းသေၵမ်းၼႆၶႃႈ။ လၵ်းၼီႈပီတႆး ဢၼ်ၶိုၼ်းတႄႇၼပ်ႉၶပ်ႉဢၢၼ်ႇမႃး မိူဝ်ႈပီသႃႇသၼႃႇ တဵမ်ထူၼ်ႈ 492 ၼၼ်ႉ ပဵၼ်ပိူင်ၽၢင်သီငဝ်း ဢၼ်ပိူင်ထွင်ႇၸႅင်ႈၼႄ လွင်ႈဝႃႈ ၵူၼ်းၶိူဝ်းတႆးၼႆႉ ၼႆၶႃႈၼေႃႈ ၼပ်ႉယမ်ႁၵ်ႉသႃ ၵၢၼ်ၽိုၵ်းၵမ်ယူႇယဵၼ်လႄႈ လူၺ်ႈတၢင်းၸိုဝ်ႈၸႂ်ႈတႄႉယူႇၼႆယဝ်ႉ။ လွင်ႈပိူၼ်ႈၼပ်ႉယမ်ႁၵ်ႉသႃ ၼိူဝ်ၵၢၼ်ၽိုၵ်းၵမ်ယူႇယဵၼ် လူၺ်ႈတၢင်းၸိုဝ်ႈၸႂ်ႈၼႆႉ ပဵၼ်ပိူင်ၽၢင်ႁၢင်ႈၶိုၵ်ႉတွၼ်း ၶွင်ၶိူဝ်းတႆးၵမ်းသိုဝ်ႈလႄႈ ပေႃးတိုၵ်ႉႁပ်ႉယိုၼ်ႈပဵၼ်ၸၢဝ်းတႆးယူႇတႄႉၵေႃႈ ဢမ်ႇဝႃႈၵိူဝ်းယမ်ၽႃႇသႃႇလႂ် ဢမ်ႇဝႃႈယူႇသဝ်း ၼႂ်းၸိုင်ႈမိူင်းလႂ် ဢမ်ႇဝႃႈႁဵတ်းသၢင်ႈၼႃႈၵၢၼ်လႂ် တႆးၵူႈၵေႃႉ တႆးၵူႈတီႈ တၵ်းတေလႆႈၸုၵ်းၸၢင်ႈမၼ်ႈၸႂ်ဝႆႉ ၼိူဝ်ပၢၼ်ပဵၼ်တႆး ဢၼ်ၼပ်ႉယမ်ႁၵ်ႉသႃ ၼိူဝ်ၵၢၼ်ၽိုၵ်းၵမ် လူၺ်ႈတၢင်းၸိုဝ်ႈၸႂ်ႈၼၼ်ႉ ၼႅၼ်ႈၼႅၼ်ႈၼႃၼႃယူႇၼႆၶႃႈ။ ၸိူဝ်းၸႃႉၸၢဝ်းၶိူဝ်းတႆး ဢၼ်ၶိုၼ်ႈယႂ်ႇ ႁိူင်းထႃးယိင်ႈယႂ်ႇမႃး ထိုင်ပၢၼ်ပဵၼ်ၸဝ်ႈဝူၺ်ႉႁေႃသႅင် ၸဝ်ႈၶုၼ်ႁေႃၶမ်း ၸိူဝ်းၼႆႉၼၼ်ႉ လႆႈမွတ်ႇၸွပ်ႈဝဝ်းမွင် ထွင်ႇထိုင်ပၢၼ်ၶႂ်ႈၸမ်ၽၢၼ်မိူင်းယူႇၼႆႉ ယွၼ်ႉပိူဝ်ႈႁဝ်းႁႃး လူင်လိုမ်းပိုၼ်ႉပႅတ်ႈ ၵၢၼ်ၽိုၵ်းၵမ် လူၺ်ႈတၢင်းၸိုဝ်ႈၸႂ်ႈၼၼ်ႉၵေႃႈ တေပႃးပဵၼ်ငဝ်ႈငႃႇ ႁၢၵ်ႈႁူဝ်လူင် လွင်ႈၼိုင်ႈယူႇ။ ၾိင်ႈၾႃႉတႄႉၵေႃႈ ပၼ်ႇပုတ်ႈသုတ်းသၢႆႉယူႇ ဢမ်ႇပႅၵ်ႇဢမ်ႇပိူင်ႈ ၵွပ်ႈပိူဝ်ႈၼႆ လၵ်းၼီႈပီတႆးၵေႃႈ ၶၢႆႉလၢႆႈမႂ်ႇသႂ်ႇၶိုၼ်းယူႇ မႅၼ်ႈၶၢဝ်းယၢမ်းယူႇ။ ၵူၺ်းၵႃႈ ၵူၼ်းတႆးႁဝ်းၶႃႈၼႆႉၸိုင် ပႅၵ်ႇပိူင်ႈ ႁိူင်ႇႁၢင်ႇ လုတ်ႈႁၢမ်း လၢမ်းလိုမ်းပွႆႇပႅတ်ႈ ၵၢၼ်ၽိုၵ်းၵမ် လူၺ်ႈတၢင်းၸိုဝ်ႈၸႂ်ႈၼၼ်ႉ ဝႆႉတိၵ်းတိၵ်းလႄႈ ၸင်ႇပေႃးထိုင်မႃးတီႈငဝ်းလၢႆး မိူင်းၸမ်ႁၢမ်း ၶိူဝ်းၸမ်ႁၢႆယူႇၼႆႉၸိုင် တေလႆႈထတ်းသၢင်ၵၼ်ၶိုၼ်းယူႇၼႆၶႃႈ။ ယၢၼ်ၼိူဝ်သၢႆပိုၼ်းဝၼ်းလင် ပူၼ်ႉမႃး 70 ပီမိူင်းသေလႄႈ လွင်ႈလွတ်ႈလႅဝ်းထၢင်ႇႁၢင်ႈမႃးၵေႃႈ ဢမ်ႇသိုဝ်ႈဢမ်ႇၸႂ်ႈ၊ လွင်ႈႁူမ်ႈၵေႃႇသၢင်ႈမိူင်းႁူမ်ႈတုမ်မႃးၵေႃႈ ဢမ်ႇသိုဝ်ႈဢမ်ႇၸႂ်ႈ။ လိူၵ်ႈတီႈၵၢၼ်ၽႃႇသႃႇ ၵိူဝ်းယမ် ၵၢၼ်ၽိင်ႈငႄႈလိၵ်ႈလၢႆး ယင်းဢမ်ႇပိူင်ႈပၼ်လႆႈ သိုဝ်ႈသိုဝ်ႈၸႂ်ႈၸႂ်ႈလႄႈ လွင်ႈႁၵ်ႉသႃမၢၼ်ႈမိူင်းလႂ် လွင်ႈပႅင်းမႅတ်ႈၵူၼ်းမိူင်းလႂ် လွင်ႈပူၵ်းပွင်တူင်ႇဝူင်းၵူၼ်းလႂ် ၸိူဝ်းၼႆႉ ဢဝ်ၸၢႆႉႁၢႆသုင်းတၢႆၵႂႃႇယူႇယႂ်ႇယႂ်ႇယဝ်ႉ။ ၽိူဝ်ႇႁၼ်ပဵၼ်ၸိူင်ႉၼႆမႃးႁိုင်မႃး တၢမ်တူဝ်ၸိူဝ်းႁၵ်ႉသႃမႅတ်ႈတေႃႇ လွင်ႈၽိုၵ်းၵမ်လူၺ်ႈတၢင်းၸိုဝ်ႈၸႂ်ႈၼၼ်ႉၵေႃႈ ၶႂ်ႈလႅၵ်ႈသီလၢႆႈငဝ်းလၢႆးမႃးလွႆးလွႆးၸင်ႇၼၼ်။ ၵၢၼ်မိူင်းလၢႆးဢမ်ႇၸိုဝ်ႈဢမ်ႇၸႂ်ႈၵေႃႈ ႁတ်းဢဝ်ႁူၺ်းႁွင်ႉၵၼ်မႃး၊ ၵၢၼ်လုၵ်ႉၽိုၼ်ႉလၢႆးဢမ်ႇၸိုဝ်ႈဢမ်ႇၸႂ်ႈၵေႃႈ သိူဝ်းလႆႈၸူဝ်းၵၼ်ႁဵတ်းမႃး၊ ၵၢၼ်မၢၵ်ႈမီးလၢႆးဢမ်ႇၸိုဝ်ႈဢမ်ႇၸႂ်ႈၵေႃႈ သူင်ႇၵၼ် သေႃႇၵၼ် ယိူင်ႈၵၼ်မႃးယူႇလႄႈ ထိုင်တီႈပေႃးၶႂ်ႈလိုမ်းပႅတ်ႈ ၶၢဝ်းတၢင်းမိူဝ်းၼႃႈ ၸိုင်ႈမိူင်း ၶၢဝ်းတၢင်းမိူဝ်းၼႃႈ ၸိူဝ်ႉၸၢတ်ႈၶိူဝ်းတႆးယူႇ ဝႃႈၼႆၶႃႈ။ လူႉတီႈပၢင်ပွႆးႁပ်ႉၸဵင် ၵေႃႇၸဵင် ၵိၼ်ၸဵင် ပႂ်ႉၸဵင် ပၢႆႈၸဵင် ၼႂ်းပီ 2120 ၼႆႉၼႆသေလႄႈ ႁႂ်ႈလႆႈတုၵ်းယွၼ်းထိုင် ၵူႈၸိူဝ်ႉၸၢတ်ႈၸၢဝ်းၶိူဝ်းတႆး ၸမ်ၵႆတင်းသဵင်ႈ ၶႅၼ်းတေႃႈဢွၼ်ၵၼ် ၽၢင်ႉၼပ်ႉပႆယၢင်ႈ ၽိင်ႈၵမ် ဝူၼ်ႉသၢၼ် တႅပ်းတတ်းႁဵတ်းၸွမ်း လၢႆးၸိုဝ်ႈၸႂ်ႈ တၢင်းၸိုဝ်ႈၸႂ်ႈသေလႄႈ ႁူမ်ႈမုင်ႈၼႃႈၸူး လွင်ႈလွတ်ႈလႅဝ်း ထၢင်ႇႁၢင်ႈၸိုဝ်ႈၸႂ်ႈ ၼႂ်းမိူင်းႁူမ်ႈတုမ် ၽဵင်ႇပဵင်းၸိုဝ်ႈၸႂ်ႈ ၵၢၼ်ပူၵ်းပွင် တွမ်ၶိူဝ်း တူၵ်းထုၵ်ႇၸိုဝ်ႈၸႂ်ႈၼၼ်ႉသေၵမ်းၼႆၶႃႈ။ ဢၼ်ၼႆႉၵေႃႈပဵၼ် ၶေႃႈၵႂၢမ်းၼႆၶႃႈၼေႃႈ တၢင်းငဝ်ႈငုၼ်း ၵေႃႇမတီႇပွင်ၵၢၼ်ငဝ်ႈငုၼ်း တီႇမူဝ်ႇၶရေႇသီႇၸိူဝ်ႉၶိူဝ်းတႆး ပႃႇတီႇႁူဝ်သိူဝ် SNLD ၶဝ် လႆႈတႅမ်ႈတၢင်ႇထိုင် ၼႂ်းဝၼ်းပီမႂ်ႇတႆး မီးၼင်ႇၼႆၼႆၶႃႈဢေႃႈ။ တေလႆႈဝႃႈ ၼႂ်းဝၼ်းပီမႂ်ႇတႆးၼႆႉၼႆၶႃႈၼေႃႈ ႁဵတ်းၵႂႃႇလၢႆလၢႆပိုၼ်ႉတီႈၼႆၶႃႈ။ ဢမ်ႇဝႃႈတေပဵၼ်ၼႂ်းပိုၼ်ႉတီႈ ဢၼ်သိုၵ်းၵူဝ်းၵၢင်ႉၶဝ် ၵုမ်းၵမ်လႆႈၼႆၶႃႈၼေႃႈ တီႈၼႂ်းၸႄႈဝဵင်းသႅၼ်ဝီ ဢၼ်ယူႇပႃႈတႂ်ႈၽွင်းငမ်းသိုၵ်းၵူဝ်းၵၢင်ႉၶဝ်ၼၼ်ႉၵေႃႈ ပၼ်ၶႂၢင်ႉၸတ်းႁဵတ်းပွႆးပီမႂ်ႇတႆးသေလႄႈ တီႈၼႂ်းပၢႆႉပီမႂ်ႇတႆးၼၼ်ႉၵေႃႈ မီးဝႃႈတင်းၽၢင်ႁၢင်ႈတႆးၼႆၶႃႈၼေႃႈ ယဝ်ႉၵေႃႈမီးတင်း ဢလမ်ႇတႆးၼႆၶႃႈၼေႃႈ ယဝ်ႉၵေႃႈတင်းဢလမ်ႇ သိုၵ်းၵူဝ်းၵၢင်ႉၼႆၶႃႈၼေႃႈ ဢၼ်ပဵၼ်ၼႃႈတီႈဢုပ်ႉပိူင်ႇမၢႆၼိုင်ႈၶဝ်ၼၼ်ႉၼႆၶႃႈၼေႃႈ။ တီႈၼႂ်းပၢင်ပွႆးၼၼ်ႉၵေႃႈ မီးတင်းလၢႆလၢႆၸၢဝ်းၶိူဝ်းမႃးၶဝ်ႈႁူမ်ႈၼႆၶႃႈ။ ၵၢၼ်ႁဵတ်းသၢင်ႈၸိူင်ႉၼင်ႇၼႆၼႆႉ ဢၼ်ၼမ်ၸႅၵ်ႇၽေၸၢဝ်းၶိူဝ်းၼႆႉ ပဵၼ်လွၵ်းလၢႆးယူႇႁူမ်ႈၵၼ် ၼင်ႇၵတ်းၵတ်းယဵၼ်ယဵၼ်ၼႆၶႃႈ။ ၵၢၼ်တီႈႁဝ်းၶႃႈၸႅၵ်ႇၽေၸၢဝ်းၶိူဝ်းၼႆႉၼႆၶႃႈၼေႃႈ ၸၢင်ႈႁဵတ်းႁႂ်ႈႁဝ်းၶႃႈလႆႈၽိတ်းမေႃးၵၼ်ၼႆၶႃႈဢေႃႈ။ ယွၼ်ႉပိူဝ်ႈၼၼ်လႄႈ ၼႂ်းၼႃႈတီႈလႂ် ဢၼ်ၼမ်ၸႅၵ်ႇၽေၸၢဝ်းၶိူဝ်းၼၼ်ႉ ပဵၼ်ပိုၼ်ႉတီႈဢၼ်ယူႇႁူမ်ႈၵၼ် ၵတ်းၵတ်းယဵၼ်ယဵၼ်ယူႇၼႆၶႃႈ။ မိူၼ်ၼင်ႇတၢင်းသိုၵ်းလွႆ TNLA ၶဝ်ၵေႃႈ ၼႂ်းဝၼ်းပီမႂ်ႇတႆးၼႆႉၼႆၶႃႈၼေႃႈ ၵေႃႈမီးလွင်ႈဢွၵ်ႇလိၵ်ႈၼႆၶႃႈၼေႃႈ ႁူမ်ႈၸူမ်းပီမႂ်ႇတႆးၸွမ်းၵၼ်ယူႇၼႆၶႃႈ။ ဢၼ်ၼႆႉၵေႃႈပဵၼ်ပိူင်ၽၢင်ႁၢင်ႈ ငဝ်းလၢႆးတႃႇမိူင်းႁူမ်ႈတုမ် တေယူႇႁူမ်ႈၵၼ် ၼင်ႇၵတ်းၵတ်းယဵၼ်ယဵၼ်ၼႆၶႃႈ။ သင်ၸိူဝ်ႉဝႃႈ ယင်းၸႅၵ်ႇၽေၸၢဝ်းၶိူဝ်း ၸၢဝ်းၶိူဝ်းၼၼ်ႉ ၸၢဝ်းၶိူဝ်းၼႆႉ ၼႆယူႇတိၵ်းတိၵ်းတႄႉၵေႃႈ တႃႇႁဝ်းၶႃႈတေလႆႈယူႇႁူမ်ႈၵၼ် ၵတ်းၵတ်းယဵၼ်ယဵၼ်ၼၼ်ႉ ဢမ်ႇမီးၼႆၶႃႈၼေႃႈ။ ၼိုင်ႈ ႁဝ်းၶႃႈၸႅၵ်ႇၽေၸၢဝ်းၶိူဝ်း ၼိုင်ႈ ႁဝ်းၶႃႈၸႅၵ်ႇၽေၼႃႈတီႈ ႁဝ်းၶႃႈၼိုင်ႈၶႅၼ်းတေမီးပၼ်ႁႃၵၼ်ၼၼ်ႉ ဢၼ်ၼႆႉတႄႉၶႃႈၵေႃႈ ဝူၼ်ႉႁၼ်ဝႆႉၸိူင်ႉၼႆၼႆၶႃႈဢေႃႈ။ မိူၼ်ၼင်ႇတၢင်းမိူင်းလႃးၼႆၶႃႈၼေႃႈ ၵေႃႈမီးပၢင်ပွႆးပီမႂ်ႇတႆးၵိုၼ်းၶွၼ်ႇမိူၼ်ၵၼ်။ တီႈၼႂ်းဝဵင်းပၢင်သၢင်းၼႆႉၵေႃႈ မီးပၢင်ပွႆးပီမႂ်ႇတႆး ၵိုၼ်းၶွၼ်ႇမိူၼ်ၵၼ်ၼႆၶႃႈ။ ပၼ်းပီမႂ်ႇတႆးၼႆႉ တေလႆႈဝႃႈ ၸတ်းႁဵတ်းၵႂႃႇလၢႆလၢႆပိုၼ်ႉတီႈ ဢၼ်ႁဝ်းၶႃႈလႆႈလၢတ်ႈမႃးၵေႃႈ ယင်းမီးထႅင်ႈတင်းၼမ်ၼႆၶႃႈၼေႃႈ။ မိူၼ်ၼၼ်ၵူၺ်းၼင်ႇၵဝ်ႇၼႆၶႃႈ ၼႂ်းဝၼ်းပီမႂ်ႇတႆးၼႆႉ သိုၵ်းမၢၼ်ႈသမ်ႉ ဢဝ်ႁိူဝ်းမိၼ် ၶဝ်ႈပွႆႇမၢၵ်ႇသႂ်ႇ ၼႂ်းပိုၼ်ႉတီႈ ဢၼ် PDF ၵုမ်းၵမ်ၸိူဝ်းၼၼ်ႉသေလႄႈ မိူၼ်ၼင်ႇၼႂ်းၸႄႈဝဵင်းသပႄးၵျီးၼၼ်ႉ မီးၵူၼ်းလူႉတၢႆသွင်ၵေႃႉ မၢတ်ႇၸဵပ်းႁၢဝ်ႈႁႅင်းသၢမ်ၵေႃႉၼႆၶႃႈ။ ၼႂ်းဝၼ်းထီႉ 19 လိူၼ်ၼူဝ်ႇဝႅမ်ႇပႃႇၼႆၶႃႈ ၶၢဝ်းယၢမ်းႁူဝ်ၶမ်ႈ 4 မူင်း 30 မိၼိတ်ႉၼၼ်ႉ ဢမ်ႇမီးပၢင်တိုၵ်းသင်သေလႄႈ ၶွင်ႇသီႇသိုၵ်းမၢၼ်ႈ ဢဝ်ႁိူဝ်းမိၼ် ၶဝ်ႈပွႆႇမၢၵ်ႇသႂ်ႇ တီႈဝၢၼ်ႈလႅတ်ႉပၢၼ်ႇပိၼ်ႇၼႆၶႃႈ။ လွင်ႈဢၼ်တပ်ႉၵၢင်ႁၢဝ် ၶွင်ႇသီႇသိုၵ်းမၢၼ်ႈ ဢဝ်မၢၵ်ႇပွႆႇၼၼ်ႉ တီႈယူႇတၼ်းသဝ်း ႁိူၼ်းယေးၵမ်ႈၽွင်ႈ လႆႈလူႉၵွႆၵႂႃႇသေလႄႈ ၼႂ်းၵူၼ်းဢၼ်လူႉတၢႆလႄႈ ၵူၼ်းမၢတ်ႇၸဵပ်းၵႂႃႇၼၼ်ႉ ၵူၼ်းၸၢႆးမီးလၢႆၵေႃႉလႄႈ ၵူၼ်းယိင်းမီးလၢႆၵေႃႉ ၼႆၼၼ်ႉတႄႉၵေႃႈ ဢမ်ႇလႆႈႁူႉၸွမ်းတႅတ်ႈတေႃးၼႆၶႃႈဢေႃႈ။ ယၢမ်းလဵဝ် တီႈႁိမ်းၽေႃႉတေႃႇလၢၼ်ႇသူင်ႇ ဝဵင်းသပႄးၵျီးၼၼ်ႉ ၶွင်ႇသီႇသိုၵ်းမၢၼ်ႈ လႄႈတင်း တပ်ႉသိုၵ်းလုၵ်ႉၽိုၼ်ႉၶဝ် တိုၵ်ႉပဵၼ်ပၢင်တိုၵ်းၵၼ်ဝႆႉယူႇလႄႈ ၽၢႆႇၶွင်ႇသီႇသိုၵ်းမၢၼ်ႈၼႆႉ ၸႂ်ႉတိုဝ်းႁိူဝ်းမိၼ်လႄႈ တရူၼ်းၸိူဝ်းၼႆႉသေလႄႈ တိုၵ်းၸွႆႈၼႆ လႅင်ႈၶၢဝ်ႇၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄၼင်ႇၼႆ။ တီႈၼႂ်းၸႄႈဝဵင်းသပႄးၵျီးၼႆႉ ပၢင်တိုၵ်းဢမ်ႇပေႃးႁၢဝ်ႈႁႅင်းၼႆသေတႃႉ သိုၵ်းမၢၼ်ႈဢဝ်ၵွင်ႈလူင်လႄႈ တရူၼ်းပွႆႇမၢၵ်ႇယူႇ ႁဵတ်းၼႆတႃႇသေလႄႈ ပၢင်တိုၵ်းၵေႃႈ ပဵၼ်ယူႇယိုတ်ႈယိုတ်ႈယတ်းယတ်း ၸိူင်ႉၼႆၼႆၶႃႈဢေႃႈ။ ၶွင်ႇသီႇသိုၵ်းမၢၼ်ႈၶဝ်ၼႆႉ တၢင်းတိုၵ်ႉသိုပ်ႇထူဝ်းသိုၵ်း ၶဝ်ႈၸူးၼႂ်းဝဵင်းၸိၼ်ႉၵူး ႁူမ်ႈတင်းဝဵင်းသပႄးၵျီး ဝဵင်းမတ်ႉတယႃႇ ဢၼ်ၸုမ်းလုၵ်ႉၽိုၼ်ႉၶဝ် တိုၵ်ႉၵုမ်းၵမ်ဝႆႉၼၼ်ႉသေဢမ်ႇၵႃး တိုၵ်ႉဢဝ်ႁိူဝ်းမိၼ် လေႃႇတိုၵ်းပွႆႇမၢၵ်ႇသႂ်ႇ ဢမ်ႇထၢတ်ႇဢမ်ႇဝၢႆးၼႆၶႃႈ။ မိူၼ်ၼၼ်ၵူၺ်းၼင်ႇၵဝ်ႇ မိူဝ်ႈၼႂ်းဝၼ်းထီႉ 12 လိူၼ်ၼူဝ်ႇဝႅမ်ႇပႃႇၼၼ်ႉၵေႃႈ ၶွင်ႇသီႇသိုၵ်းမၢၼ်ႈၼႆၶႃႈၼေႃႈ ဢဝ်ႁိူဝ်းမိၼ်ပွႆႇမၢၵ်ႇသႂ်ႇႁူင်းႁဵၼ်း ဝၢၼ်ႈမႃႇလေးၼႆၶႃႈ ဢၼ်မီးတီႈၼႂ်းၸႄႈဝဵင်းၸိၼ်ႉၵူးၼၼ်ႉသေလႄႈ ႁဵတ်းႁႂ်ႈၵူၼ်းမိူင်း လႆႈလူႉတၢႆၵႂႃႇႁႃႈၵေႃႉလႄႈ ၵူၼ်းမၢတ်ႇၸဵပ်းၸွမ်းႁႃႈၵေႃႉၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းၼႆၶႃႈၼေႃႈ ၽၢႆႇတၢင်းၶွင်ႇသီႇသိုၵ်းမၢၼ်ႈၼႆၶႃႈ ယင်းတိုၵ်ႉသူင်ႇၶိူင်ႈမိၼ်တိုၵ်းသေလႄႈ ပွႆႇမၢၵ်ႇသႂ်ႇယူႇၼႆၶႃႈၼေႃႈ။ ၵေႃႈၵတ်းၵလႃႉၼႆၶႃႈၼေႃႈ ၽၢႆႇတၢင်းသိုၵ်းမၢၼ်ႈ ယင်းဢမ်ႇပွႆႇမၢၵ်ႇသႂ်ႇ ၼႂ်းပိုၼ်ႉတီႈဢၼ်ပဵၼ်ပၢင်ပွႆး ပီမႂ်ႇတႆးႁဝ်းၶႃႈၸိူဝ်းၼၼ်ႉၼႆၶႃႈ။ ဢေႃႈၶႃႈ ၵမ်းလိုၼ်းသုတ်းၼႆႉၵေႃႈ ယိၼ်းၸူမ်းၼပ်ႉယမ်ၵုင်ႇမုၼ်ထိုင် ပီႈၼွင်ႉၽူႈၵမ်ႉထႅမ်ပၼ်ႁႅင်းၶဝ်တင်းသဵင်ႈယူႇၶႃႈဢေႃႈ။ ယိၼ်းၸူမ်းၼပ်ႉယမ်ယႂ်ႇၼမ်သေ ၶၢဝ်ႇၸၢႆးၵေႃႈလႆႈ မႂ်ႇသုင်ၶႃႈ။